ၼ်ႇဢလၢင်း ပႃႇလိသႂ် ပီႈမီးဝတ်ႉထု ၶၢမ်ႇပဵၼ်တၢမ်ႇတူၵ်း သုၵ်ႉဢူၵ်း တီႈၼႂ်းၸႂ်ၼႆဢေႃႈၼေႃႈ။ ၶႃႈ ယၢမ်းမိူဝ်ႈလေႃးၵတၼ်ႇထႃႇ ၸမႃႇဝိပႃႇၵ ဝတ်ႉတုၵ်ႉၶ တွပ်ႇၶွပ်ႇၶိုၼ်း ဢူႈတိုၼ်ႇ ပီႇတိႁပ်ႉတူင်ႇ ၶၢမ်ႇဢဝ်ၶမ်းၵူပ်းၼႃႇ။ ၼွင်ႉဢိူၺ်း ပီႈမီးဝတ်ႉၵေႃႈ ပီႈတေၶၢမ်ႇ ၼွင်ႉမီးၵၢမ်ႇၵေႃႈ ၼွင်ႉသမ်ႉတႃ သမ်ႉတႃ သမ်ႉယႅင်ႈငၢႆး မွၵ်ႇငူဝ်ႉၸီႉၼႂ်းၼမ်ႉတိုင်ႇၽႂ်။ ၸႂ်လွင်ႈတၢင်းႁၵ်ႉၸႂ် ပီႈသူၼႆႉ တေဝႆႉပဵၼ်လွင်ႈတၢင်း မႆႈမဝ်း မႆႈမဝ်း ယွင်ႈၸွမ်းၵွပ်ႈသူလဝ်ႈ။ ၼေႃႈ ပီႈတႃႉ ၶႂ်ႈမီးသႄႈပိၵ်ႇဢွၼ်ႇ မိူၼ်ၼင်ႇၵႃၶွၼ်ႇၼူၵ်ႉ ပေႃး ပေႃးမေႃႈ သေႃႇၸွမ်းတူၼ်ႈပၢႆပဝ်ႇ။ ပီႈ ဝႃႈလဝ်ႈၼွင်ႉပီႈ လဝ်ႈၼွင်ႉပီႈ သူတႅပ်းၼႅပ်းတဵတ်ႈ မီးတီႈႁိမ်းလႂ် မီးၶိုင်ႈမိူင်းလႂ်လႃႇၼႆၼေႃႈ။ ဢေႃႈ ၼွင်ႉဢိူၺ်း ႁၵ်ႉၵၼ်ယဝ်ႉ သူပႆႇလႆႈၵၼ်ၼႆ မၼ်းမႆႈၼႂ်းၸႂ်တၢၼ်ႇလႂ် ဢၼ်ဝႃႈၼၼ်ႉ ၼွင်ႉလီႁူႉထိုင်ယူႇၼေႃႈ။ ဢေႃႈ ၼွင်ႉဢိူၺ်း ပီႈမီးဝူတ်ႉၵေႃႈ ပီႈတေၶၢမ်ႇလႆႈ၊ ၼွင်ႉမီးၵၢမ်ႇၵေႃႈ ၼွင်ႉသၢမ်လႃႈပီႈ ၼွင်ႉသၢမ်လႃႈပီႈ။ သင်ပဵၼ်လႆႈတႄႉ ပီႈပေႃးၶႂ်ႈမီးပိၵ်ႇငၢႆးၼင်ႇၼူၵ်ႉပေႃႈဢိူဝ်ႈသေ ႁွင်ႉႁႃဝႃႈ ၼွင်ႉဢိူၺ်း ၼွင်ႉဢိူၺ်း သူပၢႆႈပႅတ်ႉႁဝ်း မီးတီႈလႂ်လႃႇၼေႃႈ။ ၼွင်ႉဢိူၺ်း ၼွင်ႉလႆႈငိၼ်းၶေႃႈၵႂၢမ်းပီႈႁႃႉ၊ ထိုင်ၼွင်ႉမီးယိူၼ်ႉၸႂ်ယိူၼ်ႉၶေႃးသေ လၢတ်ႈဝႃႈ ၶႃႈၼွင်ႉမီးၼႆဢေႃႈ ဝႃႈၼႆ တွပ်ႇၶေႃႈမႃး ႁႂ်ႈပီႈပေႃးလႆႈၵတ်းယဵၼ်ၸႂ်လႃႇၼေႃႈ။ ၼွင်ႉဢိူၺ်း ၶူဝ်မိူဝ်ႈပီႈၵိၼ်ၵေႃႈၸႂ်သုၵ်ႉ၊ ၶူဝ်မိူဝ်ႈပီႈလုၵ်ႉၵေႃႈၸႂ်ဢမ်ႇၶႃႈ၊ ၶူဝ်မိူဝ်ႈတေၵႂႃႇဢမ်ႇၸၢင်ႈတေယၢင်ႈဢမ်ႇလႆႈ၊ ၶူဝ်ပဵၼ်လွင်ႈတၢင်းမႆႈၸွမ်းၼွင်ႉယူႇတႃႇသေႇ။ တၢင်းမႆႈပီႈၼႆႉ ၽႂ်တေမႃးႁဵတ်းၼင်ႇၼမ်ႉၵတ်းဢွၼ်ႇသေ ၶုတ်းပၼ်ႁႂ်ႈၵတ်းယဵၼ်ၸႂ်လႃႇ ၼွင်ႉႁၵ်ႉပီႈ။ ၼွင်ႉဢိူၺ်း ၼွင်ႉယိၼ်းၸႂ်ယိၼ်းၶေႃး လၢတ်ႈယွၼ်းၼႅင်ႈ သဵင်ၼွင်ႉယိင်း ပီႈမီးၼႆႉ မီးၼႆႉ ပၼ်ႁႂ်ႈၸၢႆးလႆႈၵတ်းၸႂ်လူးႁၵ်ႉဢိူၺ်း။ ၸႂ်လွင်ႈတၢင်းမႆႈၸႂ် ပီႈသူၼႆႉ ၽႂ်ႁၢမ်ႈၸီႉၵေႃႈၼေႃႈ တေႃႈယင်း မဝ်ႇမီးတီႈႁၢႆဝၢႆး ႁၵ်ႉဢိူဝ်ႈႁၢႆဝၢႆး။ ၼေႃႈ မိူဝ်ႈၵိၼ်ၵေႃႈၸႂ်ပီႈၸၢႆးသုၵ်း မိူဝ်ႈလုၵ်ႉဢမ်ႇသႃႇ တေၵႂႃႇၵေႃႈဢမ်ႇၸၢင်ႈ ယၢင်ႈၵႂႃႇၵေႃႈမဝ်ႇလႆႈ ပဵၼ်လွင်ႈတၢင်းမႆႈၽႆး လုၵ်ႉၶုမ်ယူႇၵၢင်ၵႄႈဢူၵ်းၸၢႆး။ တၢႆငရၢႆးလႃႈ တၢႆငရၢႆးလႃႈ ၸၢႆးၼႆႉ မီးဝူတ်ႈသင် ပဵၼ်ၼၼ်ႉ ပဵၼ်ၼၼ်ႉ လႆႈၵတ်းၸႂ်လႃႈ ႁၵ်ႉဢိူၺ်းၼေႃႈ။ ၶၢဝ်သေ သၢႆလိူၼ်လႅင်းပိူင် ပေႃးပဵၼ်ၼၢင်းယိင်းၼႂ်းမိူင်း ၼႆယဝ်ႉၵေႃႈ ၼၢင်းတႅၵ်ႇၼမ်ႉတၢၼ်ႇ ၶိုတ်းလႆႈတင်းသူ။ ၼႃႈဝၼ်းၶဝ်ႈပေႃႇလွတ်ႈၵေႃႈ သၢင်ႈတေႃႇဝႆႉ ဢမ်ႇတၢပ်ႈမႄး ထပ်းတႃမုၼ်သႂ် ထႅင်ႈထုၵ်ႇထုၵ်ႇ။ ပႆပီႈလွင်ႈမုင်ႈလႄႈ တီႈသေတီႈၼႆႈ ဢမ်ႇႁၼ်မီး ၼႆႁၼ်မီး။ ၼွင်ႉၼႆႉဝႆႉဢၢပ်ႈၵိုင်ႇႁေႃသွင်လႄႈသႃႇ ပမႃႇတူႇပုမ်ႇယိူင်ႈ တၢင်းသႂ်ႇၼၢင်းတပႅင်ႇတႅင်ႇသဝ်းသၢင်ႇႁေႃထီး။ သႂ်ႇပီႈမီးသၽေႃး ပီႈယေႃးမႅတ်ႉတႃႇယႂ်ႇ သၢင်ႇၵိူဝ်ၶမိူဝ်ႇႁပ်ႉတၢင်းသူၼႆဢေႃႈၼေႃႈ။ ပီႈၸိုင်ၵွမ်ႈပေႃးမီးသေတီႈ တၢင်းပဵင်းဝၼ်းလႅင်း ၼၵ်းလွမ်ႁၵ်ႉဢဵၼ်လူး။ ယၢမ်းမိူဝ်ႈလိူၵ်ႈၶိင်ႇတိင်ႇၸႃႇ ၼၢႆးႁႃၼမ်ႉမွၵ်ႇၵုမ်ႇသုမ်ႇ ၵမ်လူင်ပူႇ။ သူဢိူဝ်ႈ သူဢိူဝ်ႈ သၢႆသဵၼ်ႈၸႂ်ပီႈတိတ်း ၶိတ်းသွႆး ႁွႆႈၸပ်းမႅၼ်ႈသူယဝ်ႉ ၼွၼ်းၵေႃႈႁဝ်း မဝ်ႇပိူင်လပ်း မၼ်းၼႆႉပိူင်လပ်း။ ၼိုင်ႈဝူၼ်ႉၼိုင်ႈမႆႈ ၼိုင်ႈၶႆႈၼိုင်ႈၶႅၼ် ၼႃႇမႃးထႃႈႁၢင်ႈ ပေႃးၸူၵ်းၵႅၼ်ႇ လႅၼ်ႈၸဵပ်း ပွင်ႇထိုင်တီႈၼႂ်းတပ်း။ သပ်းမႅၼ်ႈမဵဝ်း သိၵ်ႉတသယေႃးၵႃႇ မႃႇၼႃႇ သႂ်ႇသိၵ်ႉၸေႃး ႁၢင်ႈပေႃးၶႂ်ႈသပ်းယွင်ႇ သပ်းၶေႃႈသပ်းယွမ် တီႈၼႆႈၼေႃႈ။ ၼွင်ႉပီႈမီးသႅင်ၼမ်ၶမ်း ပေႃးၸေႃးလဝ်ႈပဵဝ်ၵွမ်ႈ ပေႃးလႆႈသဝ်းယူႇၵႆမုၵ်ႉတူၺ်းလွၼ်ႉ။ မၢင်ပွၵ်ႈၵူၺ်း လႆႈငွၼ်းလဵၼ်ႈၸွမ်း သဵၼ်ႈတၢင်းဢၢင်ႈၵိူဝ်ၶမိူဝ်ႈ လႄႈ ၸူႇၼၢင်း ဢိူဝ်ႈ ၸူႇၼၢင်း။ ပီႈယၢင်ႇမိူဝ်းၵႂႃႇလၢတ်ႈဢွၵ်ႇ မွၵ်ႇၼႄလွင်ႈတၢင်းႁၵ်ႉၶဝ် ပီႈမီးတီႈသူၼွင်ႉ ၶွင်ၼွင်ႉၶမ်း သမ်ႉမီးသူၸူဝ်ႈ ဢွၼ်တွႆႇႁူမ်ႈၽႃၶၢင်။ တၢင်းတီႈၼႂ်းတၵုၼ်သမ်ႇသရႃႇ တေၵႂႃႇႁဵတ်းၸိူင်ႉႁိုဝ် ပေႃးလႆႈသူၼွင်ႉၵူၼ်းလီလႃႇၼႆသေၼေႃႈ။ သၢၼ်ၼႆႉဝႆႉ ပီႈၸဝ်ႈၽၢၼ်သေ ဢုၵ်ႉၸႃႇပိၺ်ႇၺႃႇ ၸုင်ၽုင်ပၢင်ၵႂၢင်ႈ သၢင်ႈဢၢႆႈၼင်ႇဝႃႈ သၽ်ႁူၺ်ႈယူႇလူၺ်ႈသတ်း ထိူၼ်ႇၸိူဝ်းပေႃႈလိင်းမီး။ ၶီႈမႆႈၸွမ်းၵႃႈၽဝ် ပီႈပဵၼ်လုၵ်ႈတႆး ၼွၵ်ႈတႆး ယီႈပၢင်ၵၼ် ၸေႇၽၢၼ်လိၼ်သၢင်ႇလီ။ ပီႈသိင်ႇႁၵ်ႉယူႇႁူမ်ႈသၢင်ႈ လၢတ်ႈၵႂၢမ်းလွင်ႈႁၵ်ႉလွင်ႈပႅင်း တေႃႇသူၼွင်ႉၶမ်းသႄႇ။ တေလႆႈလွမ်ႁၵ်ႉသူၼွင်ႉၶမ်းယူႇတႃႇသေႇ တၢင်းႁၵ်ႉဢမ်ႇၸေႇ တေလႆႈသိမ်းဝႆႉၼႂ်းၸႂ် တေလႆႈသိမ်းဝႆႉၼႂ်းၸႂ်ၼႆဢေႃႈၼေႃႈ။ ၶူၼ်တိုၵ်းၼႃး ၺႃးယိုဝ်းၼဝ်ႈ ၶူၼ်ၵႂၢမ်းၵဝ်ႇၽိတ်းၵၼ် ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႈၼႃ ၶမ်းၼုၵ်ႉလိၼ်လႅင် သႅင်ၼုၵ်ႉလိၼ်ၵူမ်ႈ ၶမ်းပႆႇဢွၵ်ႇ ၶွၵ်ႈပႆႇယႃႉ ၶႆႈၶိူဝ်းမိူင်းၸႂ်လူႉ ၶႆႈၶိူဝ်းၸူႉၸႂ်လီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းၽိတ်ႈပၢင်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပီႈၼွင်ႉၽူႈယႂ်ႇၵူၼ်းလူင် ဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၸွႆႈၵၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇလၢတ်ႈၵႂၢမ်းတႆး သိုပ်ႇသၢၼ်ထိုဝ်ၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁဝ်းၶႃႈ ၸွႆႈၵၼ် သိုပ်ႇသၢၼ်ထိုဝ်ၵမ်သေလႄႈ ၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ႁႂ်ႈယူႇၸွမ်း ၸိူဝ်ႉၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉတႆး ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ပေႃးႁဝ်းၶႃႈ ၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်ထိုဝ်ၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈလႄႈ ၵႂၢမ်းတႆးပၢၼ်ၵဝ်ႇ တႆးပၢၼ်မႂ်ႇ မၼ်းမီးတၢင်းဢယေးယႂ်ႇၼႃႇၼေႃႈ။ ၸွႆႈၵၼ်ၶိုင်ပွင်ၶႃႈ ၵၢပ်ႈပၢၼ်ၵဝ်ႇ ႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ႁႂ်ႈတူဝ်းတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇ လီၸင်း လီၸၢၼ်ႈ ဝိၼ်ႇဝၢႆႇၼႃႈ ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၸဝ်ႈ ၼႂ်းၵၢင်ၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇလႆႈၸူမ်းထွမ်ႇၵႂၢမ်းပီႈလႆႈဢိူဝ်ႈ။ ၼႂ်းၵၢင်ၸႂ်ၼၢင်းၵေႃႈ မုင်ႈမွင်းၽိတ်ႉၶႃႈ ထွမ်ႇၵႂၢမ်းဢၼ်ပီႈၶႂ်ႈလၢတ်ႈၼႄၼႃႇပီႈ။ ပေႃးလႆႈထွမ်ႇၼႃႇ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ပီႈၸၢႆးႁဝ်း လႆႈပႆၸႂ် တွၼ်ႈတၢင်းသူမႃးပေႃးႁိုင် လွင်ႈဢၼ်ပီႈၶႂ်ႈလၢတ်ႈ ပဵၼ်လွင်ႈတီႈႁၵ်ႉသူ ၶႂ်ႈယႃႉၵေႃႈ ၵိူၼ်းၼႃႇ ႁႂ်ႈတေႁၵ်ႉသူ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်ႇလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်း ၽူႈၶဵၼ်ၽူႈလူင်လႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ယူႇၼႂ်းၶႅပ်းၵႂၢမ်းၶွင်ၸၢႆးသိူဝ်ၼုမ်ႇ ႁွင်ႉလူၺ်ႈၵၼ် တင်းၼၢင်းယွတ်ႈမိူင်း ပီႈၼွင်ႉႁဝ်းၶႃႈ ၼႂ်းၶႅပ်းၵႂၢမ်း တေဢၢၼ်းလႆႈယူႇ မွၵ်ႇႁၢင်ႈလီၶႃႈ။ ၸိုဝ်ႈၼမ်ႉၵႂၢမ်းၵေႃႈ တေႁၵ်ႉၵၼ်သုတ်းပၢၼ်ၶႃႈ။ ပၢၼ်ပဵၼ်ၵူၼ်းၶိူဝ်းတႆး ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃႁၵ်ႉမေႃပႅင်းတေႃႇၵၼ်။ ႁႂ်ႈမီးတၢင်းမဵတ်ႉတႃႇယူႇလူၺ်ႈၵၼ် ဢမ်ႇႁႂ်ႈလႆႈပဵၼ်ႁၢင်ႈပဵၼ်မၢႆႈ ယွၼ်းလေႃႇမုၼ်တူၼ်ႈၸႂ် သေႃႇသူၼ်းပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈပွင်ႇၸႂ်တၢင်းပဵၼ်ၵူၼ်းၼႆလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၵ်ႉၵၼ်တေႃႇၸူဝ်ႈတေႃႇပၢၼ် ႁဵတ်းႁၢင်ႈသၢင်ႈပွင်ၵေႃႇ တင်ႈပုၵ်းတင်ႈတၢင်း ယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိူင်ႇသေလႄႈ ႁႂ်ႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jripan9.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်လႄႈ ႁႂ်ႈၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းပၢႆးမွၼ်း လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈၸွႆႈၵၼ်သိုပ်ႇသၢၼ် တိုဝ်းၵမ် ဢမ်ႇဝႃႈ ၵႂၢမ်းလူင် ၵႂၢမ်းလွင်ႈၶူင်း ၵႂၢမ်းဝွၵ်း ၵႂၢမ်းဝၢၵ်ႇ ဝေႃးႁႃႇရ ၵႂၢမ်းၵပျႃႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးပၢၼ်မႂ်ႇ ဢယေးယႂ်ႇၼႃႇၼေႃႈ။ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈသေၵမ်းၶႃႈ။ ယႃႇပေလႆႈလီဝူၺ်ႇလီၸင်းလီၸင်း ဝိၼ်ဝၢႆႇၼႃႈၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ပႅၵ်ႉသမ်ႉဝႃႈ ႁဝ်းလႆႈၵႂႃႇပဵၼ်တွၵ်ႉတႃႇ ဢူဝ်ႈ လႆႈပဵၼ်ၽူႈယႂ်ႇမၢၵ်ႈမီး လႆႈပဵၼ်ၶိင်းသထေး ၼၢႆးသထေးၵေႃႈယဝ်ႉ ယႃႇပေလိုမ်းၶႃႈ ဝိၼ်ဝၢႆႇၼႃႈ ၸွႆႈထႅမ်ပၼ်ပီႈၼွင်ႉတႆးႁဝ်းၶိုၼ်းၼေႃႈ။ ပီႈၼွင်ႉႁဝ်းၶႃႈ ႁဝ်းၶႃႈႁူမ်ၸူမ်းပႂ်ႉထႃႈႁပ်ႉတွၼ်ႈၵၼ်ယူႇၶႃႈ။ ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး တင်းၽူဝ်လႄႈမေးၼေႃႈ မေႃၸွႆႈထႅမ်ပၼ်လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸမ်ပႆႇလႆႈႁဵၼ်းလိၵ်ႈႁဵၼ်းလၢႆး ၸိူဝ်းၸမ်လွင်ႈတၢင်းၼုင်ႈတၢင်းဝႆ လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈယမ်ႉ ဢမ်ႇပႆႇၸေႉၸုင်ပိင်ႇၺႃႇၺၢၼ်ႇ လုၵ်ႈလၢၼ်ပီႈၼွင်ႉတႆး ဢမ်ႇပႆႇလႅတ်း ဢမ်ႇပႆႇၶိုတ်းတၼ်းပိူၼ်ႈသေတႃႉၼႆၵေႃႈ ၶႅၼ်းတေႃႈႁဝ်းၶႃႈ ၽူႈယႂ်ႇၵူၼ်းလူင်ၸိူဝ်းၸႃႉ ယူႇလီမၢၵ်ႈမီးၵၼ်ယဝ်ႉ ပီႈၸေးၼမ်လိူင်ႇယဝ်ႉ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇယဝ်ႉၵေႃႈ ယႃႇပေလိုမ်းၶႃႈ။ မဵတ်ႉတႃႇဝိၼ်ဝၢႆႇၼႃႈ ၽႄဢဝ်ႁဵတ်းပဵၼ်ၵၢၼ်ၵုသူဝ်ႇ ၸွႆႈထႅမ်ပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ဢူဝ်ႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇ ၶိုၼ်ႈ 2 ၶမ်ႈ လိူၼ်ၵမ်ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းၶႃႈၼေႃႈ။ ၶိူဝ်းတႆးႁဝ်းၵေႃႈ တေမီးပၢင်ပွႆးၽိင်ႈထုင်းတၢင်းႁၢင်ႈလီၵေႃႈ ပိူၼ်ႈမီးပွႆးပၢင်ဝတ်ႉၵၼ်ၶႃႈ။ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၸိူဝ်းၸႃႉဢဵၼ်ဢၢၼ်း တီႈတေသၢင်ႈပႃႇရမီႇ ၵုသူဝ်ႇၽွၼ်းလီ ပိူၼ်ႈတေၵျၢင်ႉတေၵမ် ၶဝ်ႈၵမ်ႇမထၢၼ်းၵၼ်ၼႄႇ ႁဵတ်းပွႆးပၢင်ဝတ်ႉၼႄႇ လိူၼ်ၼႆႉဢေႃႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ်ၵမ်ႉထွၵ်ႈတေႃႇ ၵၢၼ်ၵျွင်းႁွင်ႈဝတ်ႉ သြႃႇသမႃး ၸိူဝ်းၸႃႉပိူၼ်ႈႁဵတ်းပွႆးပၢင်ဝတ်ႉၼေႃႈ။ တေပဵၼ်ၸဝ်ႈတႃႇၼ ၵၢပ်ႈသွမ်းၼႂ် တေပဵၼ်ၸဝ်ႈတႃႇၼ ၵၢပ်ႈသွမ်းဝၼ်း လႆႈၶႃႈ ပီႈၼွင်ႉႁဝ်းၶႃႈ။ ၵုသူဝ်ႇဢၵျူဝ်းၼမ်တွၼ်း တေပဵၼ်ပုၼ်ႈၽွၼ်းလီၼႃႇ။ တႃႇႁဝ်းတေလူႇၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ်ႁူၺ်ႇတီႈ 2 လိူၼ်ၵမ်တႆးႁဝ်းၵေႃႈ တေပဵၼ်ၶဝ်ႈပုၵ်ႉၶဝ်ႈတမ်ငႃးၼႆၼေႃႈ။ ပိူၼ်ႈဢဝ်ငႃးမူၼ်းတမ်ပဵၼ်ၽွင် ၼွၵ်းလေႃးတင်းၼမ်ႉဢွႆႈၽွင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းပဵၼ်ၶဝ်ႈပုၵ်ႉၶဝ်ႈတမ်ငႃးသေလႄႈ တေလူႇၵၢမ်ႇဢၢပ်ႈၵၼ်ၵေႃႈ လိူၼ်ၵမ်မူၼ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 25 ၼႂ်းလိူၼ်ႁူၺ်ႇတီႈ 1 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉပဵၼ်ဝၼ်းလူႇၶဝ်ႈမႂ်ႇၼမ်ႉမႂ်ႇ ထႅင်ႈလိူၼ်ၼိုင်ႈ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၵမ် လိူၼ်ႁူၺ်ႇတီႈ 2 ဢၼ်ဝႃႈၼၼ်ႉ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း သွၵ်ႉၵျႃႇလႄႈ ပွၵ်ႈတႃႁူး ပွၵ်ႈတႃႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပွၵ်ႈတႃႁူး တင်းၵၢင်ဝၼ်းလႄႈၵၢင်ၶိုၼ်းၼေႃႈ။ ယႃႇႁူးၵေႃႈ ပဵၼ်လိူၼ်မႃႉၶၢမ်ႇ ၵေႃႈလိူၼ်ၵမ်ၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပွၵ်ႈတႃႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ ပေႃးပဵၼ်လိူၼ်ၵမ်ၼေႃႈ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေဝႆႉၽႂ်ၸပ်းတဵၼ်းတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇ သဵၼ်ႈတႃႈသၢႆတၢင်း ၼင်ႇႁိုဝ်ၼမ်ႉၵၢမ်ႇၵျေးၸတႃႇဝႃႇသၼႃႇ တေႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးသေလႄႈ ၼင်ႇႁိုဝ်ႁဝ်းၶႃႈ တေလႆႈၽုၺ်ႇသဵၼ်ႈတႃႈသၢႆတၢင်း ၽုၺ်ႇၵၢၵ်ႇသေႃးၽၵ်းတူ သဵၼ်ႈတၢင်းတႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းတေလႆႈလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်ဝႃႇသၼႃႇႁဝ်းတေလႆႈထိုၵ်ႇ တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်း ၼမ်လိူင်ႇၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေၸဵဝ်းလႆႈပူၼ်ႉ တၢင်းၸွၼ်ၵိၼ်ၸွၼ်ယူႇ တၢင်းယူႇၸွမ်းၸွၵ်းၸွမ်းၸဵင်ႇ လႆႈယူႇသိူင်ႇသိူင်ႇမႅပ်ႈမႅပ်ႈ ၸႃႉၸိူဝ်းၼႆႉ။ တႃႇတီႈတေၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇ ၸမ်ၸမ်ၼႆႉၼေႃႈ မီးဝၼ်းၸၼေႇ ဝၼ်းသဝ် တီႈ 13၊ တၼင်းၼူၺ်ႇ ဝၼ်းတိတ်ႉ တီႈ 14၊ တၼင်းလႃႇ ဝၼ်းၸၼ် တီႈ 15၊ ဢင်ႇၵႃႇ ဝၼ်းၶၢၼ်း တီႈ 16။ ၼႂ်းသီႇလုၵ်ႈဝၼ်းၼႆႉ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႇမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸၼေႇ ဝၼ်းသဝ် တီႈ 13 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 14 တေပဵၼ်လိူၼ်ၵမ်မႂ်ႇ 4 ၶမ်ႈၶႃႈ။ တၼင်းလႃႇ ဝၼ်းၸၼ် တီႈ 15 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 5 ၶမ်ႈ။ ဢင်ႇၵႃႇ ဝၼ်းၵၢၼ်း တီႈ 16 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႇမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃးႁဝ်းၶႃႈ ပီႈၼွင်ႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းမိူင်းထႆး ဢမ်ႇဝႃႈပွတ်းႁွင်ႇ ပွတ်းၵၢင် ပွတ်းၸၢၼ်း တီႈလႂ်ၵေႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၽုၵ်ႈ ဝၼ်းၸၼေႇ ဝၼ်းသဝ် တီႈ 13 ၼႆႉ တၢင်းမိူင်းထႆး ၸိုင်ႈထႆး ပိူၼ်ႈတေမီးပၢင်ပွႆးယုၵ်ႉယွင်ႈတၢင်းပဵၼ်ယူႇၶွင်လုၵ်ႈဢွၼ်ႇ ပဵၼ်ဝၼ်းလုၵ်ႈဢွၼ်ႇၼႆလႄႈ ၸိူဝ်းၸႃးႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး တေပႃးဢဝ်လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ၵႂႃႇၼႂ်းပွႆးၼႂ်းလမ်း ၵႂႃႇၼႂ်းၵႄႈၵၢင်ၵူၼ်းၵိုၼ်း ႁဝ်းၵေႃႈယႃႇပေလိုမ်းၶႃႈ လုၵ်ႈဢွၼ်ႇဢၼ်ဝႃႈၼၼ်ႉ ပၢၵ်ႇဢၼ်ႁဵင်မဵဝ်း မၼ်းပႆႇႁူႉ မၼ်းပႆႇယၢမ်ႈလႆႈၼုင်ႈလႆႈဝႆ မၼ်းပႆႇယၢမ်ႈလႆႈၵႂႃႇလႆႈပႆ မၼ်းပႆႇယၢမ်ႈလႆႈၵိၼ်လႆႈယမ်ႉ။ ႁဝ်းပဵၼ်ၵူၼ်းလူင်ၵေႃႈ ယႃႇပေႁႂ်ႈယၢၼ်တႃႁဝ်း ယႃႇပေႁႂ်ႈၽၢတ်ႇတႃႁဝ်းလႃးလႃး။ လုၵ်ႈဢွၼ်ႇဢၼ်ဝႃႈၼၼ်ႉ ပၢၵ်ႇဢၼ်ႁဵင်မဵဝ်းၼေႃႈ ဢၼ်တရေႇမၼ်းမႃးလႆႈၵူႈမိူဝ်ႈ ဢမ်ႇဝႃႈလုၵ်ႈလဵၵ်ႉလုၵ်ႈလႅင်ၵေႃႈယဝ်ႉ မေႃၵႂၢမ်းၵူၼ်းယဝ်ႉၵေႃႈယဝ်ႉ မၼ်းတေႁၢႆႉတေတိုဝ်ႉတေတၼ်ၼႄႇ။ ႁဝ်းၵူၼ်းလူင်ၵေႃႈ လူဝ်ႇၸႂ်ႉပိင်ႇၺႃႇၺၢၼ်ႇႁဝ်း ယႃႇပေၸႂ်ႉတေႃးသ ယႃႇပေၸႂ်ႉမေႃးႁ ဢမ်ႇၸႂ်ႈၵႂႃႇၵႄႈၼႂ်းၵၢင်ၵူၼ်းၼမ် ၵႂႃႇမၢၵ်ႇတႃႁႆႈလုၵ်ႈဝႃႈ ပေႃႉလုၵ်ႈႁႅမ်လုၵ်ႈဝႃႈ ႁဵတ်းၶီႈတွၵ်ႇၶီႈတမ်ၵၼ်ဝႃႈ တင်းၽူဝ်တင်းမေးဝႃႈ ၸႃႉၸိူဝ်းၼႆႉ ယႃႇပေႁဵတ်း ပီႈၼွင်ႉႁဝ်းၶႃႈ။ မၼ်းပဵၼ်ၽွၼ်းလီတေႃႇတူဝ်ႁဝ်း လုၵ်ႈလၢင်းႁဝ်း ပၢႆဢမ်ႇပေႃး ပိူၼ်ႈၵေႃႈတေ သေႇၼေႇတေႃႇႁဝ်း ပီႈၼွင်ႉႁဝ်းၶႃႈ။ တူၺ်းလူး ပီႈၼွင်ႉတႆး မႃးပျႃးၼမ်ႉငိုၼ်းၼႆႉ ပိူၼ်ႈထႅင်ႈမႃးပေႃႉလုၵ်ႈပေႃႉလၢၼ် ယူႇၼႂ်းၵႄႈၵၢင်ၵူၼ်းၼမ်ဝႃႈ ၽူဝ်မေးမႃးၽိတ်းၵၼ်ယူႇဝႃႈ ၼၼ်လူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီၼေႃႈ ဢမ်ႇလႆႈသေႇ ဢမ်ႇလႆႈၼေႇၶႃႈ။ ၵူၺ်းၼႃႇဝႃႈ ၽူဝ်လႄႈမေး မေးလႄႈၽူဝ် ႁဝ်းဢမ်ႇလႆႈလိုဝ်ႈၵၢၼ်ၼေႃႈသူ သူပႃးဢဝ်လုၵ်ႈႁဝ်းၵႂႃႇလႄႇႁေၵႅပ်ႉၼိုင်ႈလႄႈ ဢဝ်ၸႂ်လုၵ်ႈလၢင်းႁဝ်းၵႂႃႇလႄႇႁေၵႅပ်ႉၼိုင်ႈ ၼၢႆႇ 2 ၼၢႆႇ ပွတ်းဝၼ်းၵေႃႈလႆႈ။ ၽူဝ်ဢမ်ႇလႆႈလိုဝ်ႈၵၢၼ် ၽူဝ်ႁဵတ်းၵၢၼ် မေးၵေႃႈပႃးၵႂႃႇလႄႇႁေၵႅပ်ႉၼိုင်ႈ။ ၽူဝ်လႆႈလိုဝ်ႈၵၢၼ် မိူဝ်ႈမေးဢမ်ႇလႆႈလိုဝ်ႈၵၢၼ် ႁဝ်းၵေႃႈမႅင်ႇၵၼ်ၵႂႃႇ လႆႈလိုဝ်ႈတင်းသွင် ပေႃႈလဵင်ႉမႄႈလဵင်ႉ မဵတ်ႉတႃႇတေႃႇႁဝ်း ႁဝ်းၵေႃႈပႃးၵၼ်ၵႂႃႇ တင်းၽူဝ်တင်းမေး။ ဢမ်ႇၸႂ်ႈလႆႈဝႃႈ ႁၵ်ႉလုၵ်ႈႁၵ်ႉလၢင်းယဝ်ႉ ဢမ်ႇမေႃႁၵ်ႉ မိူဝ်ႈၵေႃႉလဵၵ်ႉၼႆႉ ႁၵ်ႉထူၼ်ႈၶႃႈ ၵွတ်ႇၵွတ်ႇၼူမ်းၼူမ်း ပေႃးတၼ်းတေၵိၼ်ၶီႈလႆႈၼႃႇ ပေႃးယႂ်ႇမႃး ပႅတ်ႈဝၢၵ်ႇပႅတ်ႈဝိူဝ် ဢမ်ႇဢဝ်ၸႂ်သႂ်ႇလုၵ်ႈလၢင်း ႁႂ်ႈလုၵ်ႈလၢင်းပဵၼ်ၵူၼ်းတိုဝ်ႉၵူၼ်းတၼ် ဢမ်ႇၸႂ်ႈၶႃႈ။ ပီႈၼွင်ႉႁဝ်းၶႃႈ ႁၵ်ႉလုၵ်ႈလၢင်းၼၼ်ႉ လုၵ်ႈလၢင်းႁဝ်းတေပဵၼ်လုၵ်ႈဢွၼ်ႇ လုၵ်ႈလၢင်းႁဝ်းပဵၼ်မၢဝ်ႇပဵၼ်သၢဝ် တေၼႃႈႁိူၼ်းတႃယေး မီးလၢၼ်ယဝ်ႉ လႆႈပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ၵူၼ်းယႂ်ႇၵူၼ်းလူင် ပဵၼ်ၶိင်းသထေး ၼၢႆးသထေး တေႃႇပေႃးလႆႈပဵၼ်ၸွမ်ပွင်ၸိုင်ႈ တေႃႇပေႃးလႆႈပဵၼ် ၽူႈယႂ်ႇၵူၼ်းလူင် မၢၵ်ႈမီးတၢၼ်ႇလႂ် ၼႂ်းမၢၵ်ႇတႃတၢင်းပဵၼ်ပေႃႈပဵၼ်မႄႈ လုၵ်ႈလၢင်းၼၼ်ႉ ပဵၼ်လုၵ်ႈႁဝ်းယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈယၢမ်းၶဝ်တွင်ႉမႆႈ ၶႂ်ႈၵိၼ် ၶႂ်ႈၼုင်ႈ ၶႂ်ႈဝႆ ႁဝ်းၵေႃႈၼွင်ႇတႃႇမႆႈၸႂ်ၸွမ်းၶဝ်ယူႇတႃႇသေႇ။ မိူဝ်ႈၶဝ်တူၵ်းယၢပ်ႇတူၵ်းၵိၼ်း တူၵ်းယၢပ်ႇတူၵ်းၽၢၼ် ပေႃႈမႄႈဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈၶၢၼ်ၸႂ်ၸွမ်းၶဝ်ၼႃႇ မီးႁင်ၶႂ်ႈတေႃႉပၼ်သဵင်ႈ။ ၵူၺ်းၼႃႇဝႃႈ တၢင်းႁၵ်ႉတေႁၵ်ႉၼင်ႇႁိုဝ် ႁဝ်းတေႁၵ်ႉလုၵ်ႈၼင်ႇႁိုဝ် လုၵ်ႈႁဝ်းတေယူႇလီမၢၵ်ႈမီးၵႂႃႇၼႃႇ ဢမ်ႇၸႂ်ႈဝႃႈ ၸွမ်းၸႂ်ၵူႈသမ်ႇၵူႈလွင်ႈ။ လုၵ်ႈမိူၵ်ႈလိူင်ႇ မီးၼႄႇလုၵ်ႈ ဢဝ်ၵႂႃႇထႅင်ႈလႄႈ ၵႂႃႇႁႅမ်မၼ်းပႅတ်ႈလႄႈ ၵႂႃႇမၢပ်ႇဢဝ်လႄႈ မႂ်ႇဢဝ်လႄႈ ဢဝ်ငိုၼ်းၶမ်းတေႃႉသူင်ႇပၼ်သေလႄႈ ၵမ်းလိုၼ်းသုတ်းမႃး လုၵ်ႈပေႃးလႆႈပဵၼ်ၵူၼ်းပႅတ်ႈလၢႆၵႂႃႇ တေႃႇပေႃးလႆႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ပေႃႈမႄႈႁၢမ်ႈသီႇႁင်ၵေႃႈ ပေႃးဢမ်ႇလႆႈ ၵေႃႈဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁၵ်ႉၵၼ်ပႅင်းၵၼ်ၶႃႈ ၸွႆႈၵၼ်ၼေႃႈ။ ၽူဝ်လႄႈမေး မေးလႄႈၽူဝ်ၵေႃႈ လူလွမ်လုမ်းလႃးလုၵ်ႈလၢင်း ယိူင်းမၢႆယူႇတီႈလႂ် လုၵ်ႈႁဝ်းမေႃလိၵ်ႈမေႃလၢႆး မေႃၽတ်းမေႃႁေႃးမေႃတႅမ်ႈၵေႃႈ ပေႃးယဝ်ႉၼႄႇ တေႃႇပေႃးတေလႆႈထိုင်ၸၼ်ႉၸွမ်ၼႄႇ တေႃႇပေႃးလႆႈပဵၼ်ထိုင်တွၵ်ႉတႃႇၼႄႇ မၼ်းၸူပ်းၸမ်ႉၸွၼ်မႃး မၼ်းတေၸွင်ႇမေႃႁႃလဵင်ႉတွင်ႉၼႄႇ ၵေႃႈဝႃႈၸူပ်းၸမ်ႉၸွၼ်မႃး တေမႃးယူႇလၢႆၵိၼ်လူင် မႃးပႂ်ႉထႃႈတုၵ်းယွၼ်းငိုၼ်းၶမ်းပေႃႈမႄႈယူႇ ဝူၼ်ႉၶႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈသေႇဢမ်ႇလႆႈၼႄႇ။ ၵူၺ်းၼႃႇဝႃႈ ႁဵၼ်းၵႂႃႇၼၼ်ႉၵေႃႈ ႁႂ်ႈမီးယိူင်းမၢႆ မွင်ၵေႃႈႁဵၼ်းႁူႉၵႂႃႇ ၸူပ်းမႃးၵေႃႈ ၸူပ်းလၢႆလၢႆ ဢမ်ႇဢဝ်ပိင်ႇၺႃႇၺၢၼ်ႇလႆႈမႃးၸႂ်ႉ ၼႂ်းတႃႇတီႈတေႁႃလဵင်ႉတွင်ႉတူဝ်ၸဝ်ႈၵဝ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢၼ်ၼႆႉ ဢမ်ႇလႆႈၼႄၽႂ်လႂ် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်း ပေႃးႁဝ်းၸွမ်းၸႂ်ၵူႈလွင်ႈ လုၵ်ႈဢွၼ်ႇမၼ်းတေလႆႈၸႂ်ၶႃႈ။ ပေႃႈမႄႈၵဝ်မီးယူႇ ပေႃႈမႄႈမီးငိုၼ်း မၼ်းတေၶၢႆၶမ်းမႃးလဵင်ႉၵဝ်၊ မီးၶမ်း မၼ်းတေၶၢႆတီႈလိၼ်ႁိူၼ်းယေးပီႈၸေးမႃးလဵင်ႉၵဝ်၊ ၵမ်းလိုၼ်းသုတ်း ပေႃႈမႄႈလုႁၢႆတၢႆပႅတ်ႈ။ လုၵ်ႈဢွၼ်ႇၸႃႉၸိူဝ်းၼႆႉၵေႃႈ တေပဵၼ်တၢင်းယၢပ်ႇၵိၼ်းၶွင်ၼႂ်းၵမ်ႇၽႃႇ ယူႇလၢႆၵိၼ်လူင်။ ပီႈၼွင်ႉႁဝ်းၶႃႈ ပၼ်တၢင်းတုၵ်ႉၶတုၵ်ႉယၢပ်ႇ တေႃႇပီႈတေႃႇၼွင်ႉ။ ပီႈၼွင်ႉႁဝ်းၶႃႈ ဢမ်ႇမေႃႁဵတ်းႁႃၵိၼ်လူး ဢမ်ႇမေႃဝူၼ်ႉ ဢမ်ႇမေႃႁတ်းတူင်ႉႁတ်းၼိုင်လူး တိၼ်မိုဝ်းပေႃးဢမ်ႇႁူႉၸၵ်းႁဵတ်းႁႃ ၶူဝ်းလဵင်းပေႃးဢမ်ႇမေႃသၵ်ႉ ၼၼ်ႉၶႂ်ႈႁႂ်ႈမၼ်းပဵၼ်ၼႆလႄႈ ၽၢၵ်ႇတွၼ်ႈဝႆႉၵူၺ်း ဢမ်ႇလႆႈသႄႉ ဢမ်ႇလႆႈၼႄး။ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေလႆႈထုၵ်ႇယုၵ်ႉယွင်ႈ ပၢၼ်ပဵၼ်ၵူၼ်းသေလႄႈ ႁဵတ်းႁၢင်ႈသၢင်ႈပွင်ၵႂႃႇ ဢဝ်ပိင်ႇၺႃႇၺၢၼ်ႇ မႃးၸႂ်ႉၵႂႃႇ ၵႂႃႇၸွမ်းၵိဝ်ႇၸွမ်းတၢင်းၵေႃႈ မိူဝ်ႈၽုၵ်ႈၵေႃႈ မီးတၢင်းၽၢင်ႉသတိၵၼ်ပႃးၼေႃႈ။ ၼွင်ႉတႃႇမႆႈၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆး မွင်ၵေႃႉ ပေႃႈမႄႈတိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇလူး တိုၵ်ႉပဵၼ်မၢဝ်ႇပဵၼ်သၢဝ် ဢယွႆႇတိုၵ်ႉဢေႇယူႇ။ ၶီႇလူတ်ႉၶီႇၵႃးၵေႃႈ ၶီႇၽႂ်းၼႃႇ ယႃႇပေႁဵတ်း ၵႂႃႇလွႆးလွႆး မႃးလွႆးလွႆးၶႃႈ လွတ်ႈၽေးလွတ်ႈလင် ၵႂႃႇထိုင်ယိူင်းမၢႆ မႃးထိုင်ယိူင်းမၢႆၼေႃႈ။ လွင်ႈလႄႇလွင်ႈပႃး လုၵ်ႈဢွၼ်ႇ လွမ်မူၼ်ႈတူၼ်ႈၸႂ် ႁႂ်ႈၶဝ်လႆႈပျေႃႇမူၼ်ႈၵေႃႈ တၢၼ်ႇတၢၼ်ႇယႃႇယႃႇ တႃႇလုၵ်ႈႁဝ်း ၼႃႈလဵၵ်ႉတႃလဵၵ်ႉ ဢမ်ႇၸႂ်ႈလဵၵ်ႉၶေႃးၶူမ်ၵေႃႈ ပေႃးယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈလႆႈဝႃႈ ဝၼ်းလုၵ်ႈဢွၼ်ႇမႃးၵေႃႈ ၸွမ်းၸႂ်ၵူႈသမ်ႇၵူႈလွင်ႈ တေႃႇပေႃႈမႄႈ ပေႃးလႆႈၵူႈလႆႈႁိမ် လႆႈတူၵ်းယၢပ်ႇၵိၼ်း လႆႈပေႃးၸွၼ်ႇၵိၼ်ၸွၼ်ႇယူႇ လႆႈၸိူဝ်းပိူၼ်ႈ လႆႈပဵၼ်ၼီႈ လႆႈၵူႈၼီႈ လႆႈၸိူဝ်းပိူၼ်ႈ တႄႇဢဝ်ႁူဝ်ဝၢၼ်ႈ တေႃႇပေႃးထိုင်ႁၢင်ဝၢၼ်ႈ ၵေႃႈဢမ်ႇၸႂ်ႈၼေႃႈ။ ပီႈၼွင်ႉႁဝ်းၶႃႈ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီးၵူၺ်းၼႃႇဝႃႈ တေလႆႈၽိတ်ႈမွၵ်ႇလၢတ်ႈပၼ် ပဵၼ်ၶေႃႈဢေႃးဝႃႇတ ပဵၼ်လီပဵၼ်ၵျႃႉ တၢင်းလီတၢင်းၵျႃႉ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဝ်းဢမ်ႇၸႂ်ႈလႆႈဝႃႈ ယူႇမိူဝ်ႈၼႆႉမိူဝ်ႈၽုၵ်ႈၵူၺ်းလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽၢၵ်ႇတွၼ်ႈႁႂ်ႈပီႈၼွင်ႉတႆးႁဝ်း ႁူပ်ႉထူပ်းတၢင်းႁိူဝ်ႈလႅင်း တၢင်းႁၵ်ႉတၢင်းပႅင်းၼၼ်ႉ ႁႂ်ႈမၼ်းယူႇလႆႈၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ၸိူဝ်းၸႃႉၵႂႃႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉမိူဝ်ႈၼႆႉ မိူဝ်ႈၼႆႉ ပႆႇလီတဵဝ်းၽႆးၸပ်းတဵၼ်းတႆႈၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၶဝ် သွင်ၽႃႇသႃႇ ၼႂ်းပပ်ႉလဵဝ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ၵႂႃႇၼႂ်းဝဵင်းလမ်းပုၼ်း တီႈဝၢင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈမီးယဝ်ႉၼေႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇၵေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်းမႄႈတႅင်ၵေႃႈ ၵႂႃႇတီႈမႄႈတႅင်ၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ တေဢဝ်တၢင်းသၢမ်ၽႄ ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႄႈပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ ႁဝ်းၵေႃႈဝၢႆႇယၵ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်တူၺ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈထိုင်ယဝ်ႉၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ပဵၼ်ဝၼ်းပႅတ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ သွၵ်ႉၵျႃႇဝၼ်းသုၵ်း တီႈ 12 လိူၼ်ပီႈၼွင်ႉတႆးႁဝ်း လိူၼ်ၵမ်မႂ်ႇ ၶိုၼ်ႈ 2 ၶမ်ႈ။ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ၸိူဝ်ႉၶိူဝ်းတႆးႁဝ်း ပိူၼ်ႈၵေႃႈဢမ်ႇလႄႇၵၼ်ႁဵတ်းယူႇယဝ်ႉ လိူၼ်ၵမ် ပီႈၼွင်ႉႁဝ်းၶႃႈၼေႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝႃႇယုၵ်ႉ ဢမ်ႇလီယုၵ်ႉ ဢမ်ႇလီၶၢႆႉ တီႈယူႇတီႈၵိၼ်တီႈသဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ ငိူင်ႉဝႄႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉ တၢင်းတေဢမ်ႇလီ ၶီႈတူၵ်းသႂ်ႇတီႈၼွၼ်းၶႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ။ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ငိူင်ႉဝႄႈဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃပႃးၶႃႈဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ငိူင်ႉဝႄႈၶႃႈ။ ၸိူဝ်းၸႃႉၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉၶျႆးပၵၢၼ်မိူင်းၽၢင်ၼေႃႈ လႆႈပဵၼ်ၸဝ်ႈၶွင်ပပ်ႉဢဝ်ပေႃႈၸေးလေး ၶႅမ်ႉၼႃႇၶႃႈ တူၺ်းငၢႆႈလီၼႃႇၶႃႈ။ ပီၼႆႉသွင်ၽႃႇသႃႇ ႁႂ်ႈလုၵ်ႈဢွၼ်ႇတူၺ်းပၼ် ႁေႃးပၼ်ၵေႃႈတင်းလႆႈ။ ၼၼ်ႉၼႃႇ မီးတင်းလိၵ်ႈထႆးလႄႈလိၵ်ႈတႆးၼေႃႈ ယူႇၼႂ်းပပ်ႉလဵဝ်ၵၼ်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ၼႂ်းလိူၼ်ႁူၺ်ႇတီႈ 1 လိူၼ်ႁူၺ်ႇတီႈ 2 တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈဝၼ်းလႂ် ၼၼ်ႉၼႃႇ ယူႇၼႂ်းၼႆႉတင်းသဵင်ႈၶႃႈ။ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶျႆးပၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ လႆႈတီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉၶႃႈၼေႃႈ။ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တေႁွတ်ႈတေၽႅဝ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေမၢႆတွင်းၵၼ်ဝႆႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇၵူဝ်းၵႆႇလႆႈ ၶွင်သုင်းသွင်ႇ ၶူးဝႃးၸဝ်ႈႁဝ်းၶႃႈ ပဵင်းလူင်လၵ်းတႅင်ႇ ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင်ၼၼ်ႉဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵႂႃႇဢဝ်ၵၼ်လႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼေႃႈ။ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ပေႃးၸေးလေး ဢမ်ႇလီ ႁဵတ်းဢီႈသင်ၶႃႈ လႆႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ၵမ်းတေမႃးသပ်းလႅင်းၼႄပၼ်ၶႃႈ။ မိူဝ်ႈၼႆႉ မႃးပဵၼ်ၵူပ်ႉ မႃးပဵၼ်ၵူႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ယိင်းလႄႈၸၢႆး ၸၢႆးလႄႈယိင်း တေလႆႈမူၼ်ႈပျေႃႇၸွမ်းၵၼ်ၶႃႈ။ မိူဝ်ႈၵႆႈၵေႃႈ ၸၢႆးသိူဝ်ၼုမ်ႇၼၢင်းယွတ်ႈမိူင်း ႁွင်ႉဝၢၵ်ႇၵၼ်ဝႆႉၶႃႈ။ ၵမ်းၼႆႉၵေႃႈ ထိုင်ၽွင်းယၢမ်းၶွင် ၸၢႆးလၢဝ်ပိုင်းလႄႈ ၼၢင်းလၢဝ်ငိုၼ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈသွၼ်လိၵ်ႈတႆးလႄႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူင်းမီးပိုၼ်း ပိုၼ်းမီးၶိူဝ်း ႁွင်ႉၵၼ်သေမႃးလႄႈ ႁဝ်းၽွမ်ႉၽဵင်ႇၵၼ် ယႃႇပၼ်ႁၢႆသၢႆၸႂ်ၶိူဝ်းမိူင်းလူင်။ ၵူၼ်းၶိူဝ်းတႆး ၶႂ်ႈလႅင်းပိူင် တႆးႁႂ်ႈႁိူင်းၼမ်ၶူင်း ႁူဝ်တေႃႇႁႃ တေပဵၼ်ပၢင်ပီႈၼွင်ႉတႆး လီသဝ်းၵူႈတီႈ။ ဢွၼ်ၵၼ်ၽွမ်ႉၽဵင်ႇႁဵၼ်းလႄႈ လီလၢႆ ၸၢႆးယိင်းတႆးႁဝ်းၵူႈၽၢႆႇ ဢွၼ်ၵၼ်ၽွမ်ႉၵႂႃႇၸပ်းလႄႈ ၵူၺ်းလႄႈ တၢင်းႁူၺ်ႈလွႆလႄႈ တီႈတၢင်းလွႆ မၼ်းပဵၼ်တွၼ်ႈတႃႇၶုၼ်ၽၢၼ် ၸိုင်ၸူးလႄႈႁဝ်းယင်း ႁႂ်ႈပီႈၸႂ်ၵၼ် ၶိူဝ်းတႆးႁဝ်းလႆႈသုင် မီးၵႂၢမ်းယွၼ်းတွၼ်ႈၽိူင်ႈမႃး ႁွင်ႉၵၼ်သေႁဵတ်းလႄႈ ႁဝ်းသူႇတေႃႇပၢၼ် ယႃႇပေဝႃႈ ၵဝ်လႄႈမႂ်းႁဝ်းပဵၼ် ၵူၼ်းမိူင်းတႆး ၵူၼ်းၶိူဝ်းတႆး တႆးသၢႆၾႆးႁႂ်ႈလႅင်း ႁိူင်းၶွင်ႇၶဵဝ် တေမိူဝ်ႈလဵဝ် ပီႈၼွင်ႉတႆး ႁႂ်ႈသိူဝ်းမူၼ်ႈၸႂ်။ မိူင်းမီးပိုၼ်း ပိုၼ်းမီးၶိူဝ်း ႁွင်ႉၵၼ်သေမႃးလႄႈ ႁဝ်းၽွမ်ႉၽဵင်ႇၵၼ် ယႃႇပၼ်ႁၢႆသၢႆၸႂ်ၶိူဝ်းမိူင်းလူင်။ ၵူၼ်းၶိူဝ်းတႆး ၶႂ်ႈလႅင်းပိူင် တႆးႁႂ်ႈႁိူင်းၼမ်ၶူင်း ႁူဝ်တေႃႇႁႃ တေပဵၼ်ပၢင်ပီႈၼွင်ႉတႆး လီသဝ်းၵူႈတီႈ။ ဢွၼ်ၵၼ်ၽွမ်ႉၽဵင်ႇႁဵၼ်းလႄႈ လီလၢႆ ၸၢႆးယိင်းတႆးႁဝ်းၵူႈၽၢႆႇ ဢွၼ်ၵၼ်ၽွမ်ႉၵႂႃႇၸပ်းလႄႈ ၵူၺ်းလႄႈ ယိၼ်းသူးလႄႈႁဝ်းယဝ်ႉ။ ႁႂ်ႈမီးၸၢင်ႈမီးပၼ် ၽူႈလႂ်ႁႂ်ႈမႂ်ႇသုင် မၼ်းပဵၼ်တၢင်းပႃးပုင်ၽွင် ယိၼ်းသူးလႄႈႁဝ်းယဝ်ႉ ႁႂ်ႈမီး ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် တၢင်ႇဢဝ်ၵုင်ႇဢဝ်မုၼ် ၶွပ်ႈၶုၼ်းၵုင်ႇယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးပၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်သေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီၸွမ်းၵၼ်ၶႃႈၼေႃႈ။ ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်ပၼ် ၵႃႇယ ဝၸီႇ မၼေႃးၵၢမ်ႇ တၢင်းၼႃႈႁိူၼ်းတႃယေး ၸီးပွႆးယေးၼၼ်ႉၵေႃႈ ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မႄႈသၢႆတႃၶီႈလဵၵ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၼေႃႈ ၵႂႃႇပုၵ်ႈၸေႃႇလႆႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵၸိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ ၼႂ်းပပ်ႉလဵဝ်လႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼေႃႈ ပီႈၼွင်ႉတၢင်းမႄႈၸၼ်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ တီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပေႃးလဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆး မႃးတၢင်းလဵၼ်ႇႁႃႈ သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၵႂႃႇသႅင်ႇပိူၼ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပေႇၶၢႆၶႂၢႆး ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈ တီႈသႅင်ႇၼမ်ႉမၼ်း ပေႃတေႃထေႃးၼၼ်ႉၼေႃႈ တေယူႇၽၢႆႇၶႂႃမိုဝ်း တီႈႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ တီႈဢိူင်ႇဝဵင်းၶျႆး ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် သၢမ်ပွၵ်ႉသၢမ်သွႆးသၢမ် တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပီႈၼွင်ႉႁဝ်းၶႃႈၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇ ၵူၼ်းၵိူတ်ႇဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ လွင်ႈသီၶူဝ်းၼုင်ႈၶူဝ်းဝႆႉ လူတ်ႉလႃးၵႃးၶီႇ သီႁိူၼ်းသီယေး ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေလႆၼွင်ႉၼမ်မႃးၼွင်ႉမႃး လႄႇၵၼ်ၸႂ်ႉသုင်းသွင်ႇ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ။ ပၢႆပေႃးၵူၼ်းဝၼ်းသွၵ်ႉၵျႃႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃးၼႂ်းလုၵ်ႈဝၼ်းဢၢင်ႇၵႃႇ လႄႇၵၼ်ငိူင်ႉဝႄႈ ၼႂ်းဝၼ်းၸၼေႇ ဝၼ်းသဝ် ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈထိုင်ယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ သဵင်ႈယဝ်ႉၵေႃႈသဵင်ႈ ဢမ်ႇလႆႈပေႃႉမႂ်ႇထႅင်ႈၼေႃႈ။ မႄႈၶၸၢၼ်း ပူင်ၼမ်ႉမႆႈ ၵေႃႈထိုင်ယဝ်ႉၶႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဢမ်ႇၼၼ် သႅင်ႇသူတ်းသႂ် တီႈပိူၼ်ႈၶၢႆ ပိၸေႇၶူဝ်လူႇၼၼ်ႉၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းၼိူဝ်လွႆ ၸႃႉၸိူဝ်းၼႆႉၼေႃႈ တီႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈ တီႈပၢင်မၢၵ်ႇၽႃၼေႃႈ။ တၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေ ထမ်ႈပႃ ႁူၺ်ႈၽႃ ၵေႃႈထိုင်ယဝ်ႉၶႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တေဢဝ်ႁၢင်ႈလၢႆလၢႆၵေႃႈ ၵႂႃႇမွၵ်ႇလၢတ်ႈတီႈပေႃႈသီသဝႆ တီႈၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၼေႃႈ။ ၼွၵ်ႈဝဵင်းၵေႃႈ တီႈႁိူၼ်းဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၶုၼ်ယူမ်း ၵေႃႈထိုင်ၸေႉၸုင်ႇယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းၸၼေႇ ဝၼ်းသဝ် တီႈ 13၊ တၼင်းၼူၺ်ႇ ဝၼ်းတိတ်ႉ တီႈ 14၊ တၼင်းလႃႇ ဝၼ်းၸၼ် တီႈ 15၊ ဢင်ႇၵႃႇ ဝၼ်းၵၢၼ်း တီႈ 16 ၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈပွၵ်ႈၼိုင်ႈၶႃႈ ၼႂ်းၵႂၢမ်းၵူပ်ႉၵူႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းႁၵ်ႉဝႆႉၼႂ်းၸႂ် ၼမ်ႉၵႂၢမ်းၶွင်ၸၢႆးဢွင်ႇၶမ်းလႄႈ ၼၢင်းသီဝၼ်းၶႃႈ။ ပေႃႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ မႄႈပႃႈတီႈယူႇတၢင်းၵဵင်းလၢဝ် ၼွင်ႉယိင်းသၢဝ်တီႈယူႇတၢင်းမႄႈသၢႆၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢမ်ႇမီးၵေႃႉဢၼ်တေႁၵ်ႉၼၢင်းလႆႈ ပဵၼ်သီၸၢႆးၵေႃႉလဵဝ် ယိင်ႈဢမ်ႇႁၵ်ႉၶႂ်ႈ ႁူဝ်ၸႂ်ၼၢင်းၼွင်ႉ ဢမ်ႇလိုမ်းလႆႈ ယုမ်ႇယမ်လႃႈၸၢႆးဢိူၺ်း။ ဢမ်ႇမီးၵေႃႉဢၼ်တေႁၵ်ႉၸၢႆးလႆႈ တိူဝ်းသေၼၢင်းၵေႃႉလဵဝ် ၸၢႆးဢမ်ႇႁၵ်ႉၽႂ် လိူဝ်ၼၢင်းၼႂ်းၸႂ် ၽႂ်ႁူႉလႆႈ ႁူဝ်ၸႂ်ၸၢႆးလူႉလႅဝ်း။ ၸႂ်ၼၢင်းၵေႃႈ ဢမ်ႇလီလႆႈၸၢႆးဢိူၺ်း ၵွပ်ႈပိူဝ်ႈဝႃႈ ႁၵ်ႉၵၼ်ယဝ်ႉ တေၶိုၼ်းယၢၼ် ပေႃႈမႄႈၼၢင်းၼွင်ႉ ဢမ်ႇၽွမ်ႉလႄႈ ၵွပ်ႈၼႂ်ၸႂ်လဵင်ႉယၢၼ် လႆႈငိၼ်းၵႂၢမ်းမၼ်းသူလၢတ်ႈမႃးၼႆ ႁူဝ်ၸႂ်ၸၢႆး ပေႃးမၼ်းၽႆးမႆႈလၢမ်းပႃး ပေႃႈမႄႈၼၢင်းၼွင်ႉ ဢမ်ႇၽွမ်ႉလႆႈ ၵွပ်ႈၼႆၸႂ်လဵၵ်ႉၼႃႇ ဢၼ်ႁဝ်းႁၵ်ႉၵၼ်မႃးၼၼ်ႉ ယႃႇႁႂ်ႈလူႉလႅဝ် ဝႆႉယူႇၼႂ်းၸႂ် ယႃႇၸႃႉပၢႆႈမိူဝ်း ယူႇယၢၼ်ပႅတ်ႈလိုမ်း တေႃႇႁပ်ႉပေႃးလႆႈ ယူႇလႆႈၸွမ်းၵၼ် တေမွင်းပႆယူႇ။ ဢမ်ႇမီးၵေႃႉဢၼ်တေႁၵ်ႉၸၢႆးလႆႈ လိူဝ်သေၼၢင်းၵေႃႉလဵဝ် ၸၢႆးဢမ်ႇႁၵ်ႉၽႂ် လိူဝ်ၼၢင်းၼႂ်းၸႂ် ၽႂ်ႁူႉလႆႈ ႁူဝ်ၸႂ်ၸၢႆးလူႉလႅဝ်း။ ၸႂ်ၼၢင်းၵေႃႈ ဢမ်ႇလီလႆႈၸၢႆးဢိူၺ်း ၵွပ်ႈပိူဝ်ႈဝႃႈ ႁၵ်ႉၵၼ်ယဝ်ႉ တေၶိုၼ်းယၢၼ် ပေႃႈမႄႈၼၢင်းၼွင်ႉ ဢမ်ႇၽွမ်ႉလႄႈ ၵွပ်ႈၼႆ ၸႂ်လဵၵ်ႉၼႃႇ ဢၼ်ႁဝ်းႁၵ်ႉၵၼ်မႃးၼၼ်ႉ ယႃႇႁႂ်ႈလူႉလႅဝ် ဝႆႉယူႇၼႂ်းၸႂ် ယႃႇထႃႈပၢႆႈမိူဝ်း ယူႇယၢၼ်ပႅတ်ႈလိုမ်း တေႃႇႁပ်ႉပေႃးလႆႈ ယူႇလႆႈၸွမ်းၵၼ် တေမွင်းပႆယူႇ။ ၸူမ်းသိူဝ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၶုၼ်မုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းလမ်းပၢင်း ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈၼေႃႈ။ တီႈၼင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉဢေႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ၼူတ်ႈ ႁိမ်းၶူဝ် ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵဵင်းမႆႇ မိူဝ်ႈၽုၵ်ႈ တေပႃးလုၵ်ႈဢွၼ်ႇၵႂႃႇလႄႇသေလႄႈ ဢဝ်လုၵ်ႈဢွၼ်ႇၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ တေၵႂႃႇၵျွင်းဝတ်ႉၽြႃးသိင်ၶႃႈ။ လႄႇတၼ်းတၼ်းယႃႇယႃႇ တႃႇႁဝ်းတေယူႇလီမၢၵ်ႈမီးၵႂႃႇၼႃႈ ဢဝ်ၸႂ်လုၵ်ႈလၢင်းလုၵ်ႈလၢၼ် ပဵၼ်ပုၼ်ႈၽွၼ်းလီ ၸူမ်းသိူဝ်းၸွမ်းၼေႃႈ။ ႁၵ်ႉလုၵ်ႈလၢင်းလုၵ်ႈလၢၼ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလႆႈဝႃႈ တၢင်းႁၵ်ႉမီးၵႃႈႁိုဝ် ႁၵ်ႉတၢင်းသဵင်ႈ ငိုၼ်းၶမ်းမီးၵႃႈႁိုဝ် တေႃႇဢဝ်မႃးထူမ်မႃးသႂ်ႇပၼ်လုၵ်ႈလၢင်းတင်းသဵင်ႈသေလႄႈ ၵမ်းလိုၼ်းသုတ်းမႃး ပေႃးလီၸင်းလီၸၢၼ်း တေႃႇလုၵ်ႈလၢင်းလႆႈမိူၵ်ႈလိူင်ႇၵႂႃႇ သမ်ႉမႃးတွင်ႈထၢမ်ၵုင်ႇမုၼ်ၵၼ် ဢမ်ႇၸႂ်ႈၼႃႇ။ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းၼႃႇ လုၵ်ႈဢွၼ်ႇမၼ်းၵေႃႈ မီးၵႃႇယတူဝ်ၶိင်း မိူၼ်ၼင်ႇႁဝ်းၼႆႉ မီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ မိူၼ်ၼင်ႇႁဝ်းၼႆႉ။ ပေႃးၸိူင်ႉၼင်ႇၼၼ် ႁၵ်ႉလုၵ်ႈလၢင်းလုၵ်ႈလၢၼ် မေႃႁၵ်ႉၼႃႇ။ ဢၼ်လႂ်လူဝ်ႇၸွမ်းၸႂ် ဢၼ်လႂ်ဢမ်ႇလီၸွမ်းၸႂ် ႁဝ်းတေလႆႈၶုၵ်းၶူၼ်ႉဝူၼ်ႉႁႂ်ႈလီ။ ပေႃႈမႄႈတေလႆႈမီးပိင်ႇၺႃႇ ပၢႆးႁူႉပၢႆးမေႃယူႇတႃႇသေႇ။ ဢမ်ႇၸႂ်ႈလႆႈဝႃႈ ပွႆႇလုၵ်ႈလၢင်းလုၵ်ႈလၢၼ် မိူၵ်ႈမိူၵ်ႈလိူင်ႇလိူင်ႇ ၵႃႈဝႃႈၵႃႈပဵၼ် ႁၵ်ႉလုၵ်ႈလၢင်းလုၵ်ႈလၢၼ် ဝၼ်းယုၵ်ႉယွင်ႈတၢင်းပဵၼ်ယူႇ လုၵ်ႈဢွၼ်ႇမဵဝ်းလဵဝ် ၵေႃႈဢမ်ႇၸႂ်ႈလူးၼေႃႈ။ ပၼ်ဢဵၼ်ပၼ်ႁႅင်းၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄၶႃႈ။ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈထုၵ်ႇယုၵ်ႉယွင်ႈၵႂႃႇသေလႄႈ ၵၢပ်ႈပၢၼ်ပေႃႈထဝ်ႈမႄႈထဝ်ႈ တုၵ်ႉၶယၢပ်ႇၵိၼ်း လႆႈမႃးၵိလိတ်ႈၵႄႈၶႆမူၼ်ႉမႄး ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လုၵ်ႈ လႆႈၵိလိတ်ႈၵႄႈၶႆမူၼ်ႉမႄး ၵၢပ်ႈပၢၼ်လၢၼ် ဢလူဝ်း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  ၼႃႈၵၢၼ်ၶိုၼ်ႈယႂ်ႇ လႆႈပဵၼ်ၶိင်းသထေး ၼၢႆးသထေးၵၼ်ၼႆႉ ပိူၼ်ႈႁွင်ႉဝႃႈ ယုၵ်ႉယွင်ႈတၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးႁဵတ်းၵႃႈဝႃႈၵႃႈပဵၼ် မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁူႉလိူၼ်ႁူႉလၢဝ် ဢမ်ႇႁူႉၵၢင်ႁၢဝ်ၼႃႈလိၼ် ဢလူဝ်း ၸိူင်ႉၼင်ႇၼႆ ဢမ်ႇလူဝ်ႇလႆႈထၢင်ႇယႂ်ႇဢဝ်ဝႃႈ တႃႇတီႈတေမီးႁိူၼ်းယေးပီႈၸေး မိူၼ်ၼင်ႇပိူၼ်ႈ တႃႇတီႈတေလႆႈယုမ်ႉလႆႈၶူဝ် တႃႇတီႈတေလႆႈမူၼ်ႈလႆႈပျေႃႇ မိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၼ်ဢဵၼ်ပၼ်ႁႅင်းၼေႃႈ။ မိူဝ်ႈၽုၵ်ႈ ပိူၼ်ႈတေၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင်ယဝ်ႉ ပႃးလုၵ်ႈဢွၼ်ႇၵႂႃႇလႄႇပႃး ၸူမ်းၸွမ်းၼေႃႈ။ ၵႂႃႇလွႆးလွႆးၶႃႈၼႃႈ ၵႂႃႇလွႆးလွႆး မႃးလွႆးလွႆးၵၼ်။ ယႃႇပေႁိပ်ႈပေၼႅတ်ႈၵၼ် ယႃႇပေပွင်ႉပေလႃႇၵၼ် ယႃႇပေၼႄၵၼ်။ ၸႂ်ႈဝႃႈ ပွႆႇလုၵ်ႈဢွၼ်ႇၵႂႃႇလဵၼ်ႈ ပေႃႈမႄႈၵုမ်ႇလူၺ်ႈလဵၼ်ႈၽူင်း ၵုမ်ႇလူၺ်ႈၵူမ်ႈယူႇၸွမ်းၼႃႈၽူင်းၼႃႈၶွမ်ႇပိဝ်ႇတႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢဝ်တၢင်းႁၵ်ႉႁဝ်းၼၼ်ႉ သႂ်ႇၸႂ်တေႃႇလုၵ်ႈလၢင်းသေလႄႈ ၸွႆႈၵၼ်တွမ်ႉ ၸွႆႈၵၼ်ပႆ ၸွႆႈၵၼ်တူၺ်း လွင်ႈလုၵ်ႈလၢင်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈႁူပ်ႉထူပ်းၽေးၶဵၼ်ဢၼ်ႇတရၢႆႇၼေႃႈ။ ၵျွင်းဝတ်ႉၽြႃးသိင်ၼၼ်ႉ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႄႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 13 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလိူၼ် ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ ပီဢင်းၵိတ်ႉ ပီၵေႃႈ ပီတႆးႁဝ်းၶႃႈ တေပဵၼ် 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃး ႁႅၵ်ႈထႆၼႃးသွမ်ႇၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃးပူၵ်းႁိူၼ်းလႄႈ ၶၢႆႉႁိူၼ်းပဵၼ်လင် ဢမ်ႇလီ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၵႆႇပႃး ဢမ်ႇလီတေၸႃးသိုဝ်ႉၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ ငိူင်ႉဝႄႈ တေၸႃးၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၵႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႉ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေသၼ်ႇထိယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေတေၸႃး ၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် မုၼ်းၽွင် သၼပ်ႉၶႃး ၼမ်ႉႁွမ် ဝႃႇၸႃႇ ၸိူဝ်းၼႆႉ တေဝၼ်းမိူဝ်ႈၽုၵ်ႈ ၶႅမ်ႉလီၼႃႇၼေႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၸႃႇၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင်။ ပဵၼ်ဝၼ်းၵုင်ႇယႂ်ႇ တေပဵၼ်ဝၼ်းၵုင်ႇယႂ်ႇ သူးတွင်းတိူင်ႇၶႃႈ ၽူႈမီးၵုင်ႇမီးမုၼ် ၼင်ႇႁိုဝ် ၵုင်ႇမုၼ်ယႂ်ႇႁဝ်း တေလႆႈမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် ပႃႇရမီႇႁဝ်း တေလႆႈၵႂၢင်ႈယႂ်ႇၵႂႃႇၼႃႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈ ၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် ၵပ်းသိုပ်ႇတီႈလၢင်ႉၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ပုၵ်ႈၸေႃႇၵူဝ်းၵႆႇလႆႈ သႅင်ႇၼွင်ႉၼၢင်း သႅင်ႇၵုင်ႇပေႃႈမႄႈၶွင်ၼွင်ႉ တီႈႁူၺ်ႈၽႃၶႃႈ တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်းၶႃႈ တီႈႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်ႉၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်ႉၶိူဝ်း ၵူၺ်းၼႃႇဝႃႈ တၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၵပ်းသိုပ်ႇတီႈလၢင်ႉၶိူဝ်းၵေႃႈလႆႈ ၵပ်းသိုပ်ႇတီႈတၢင်ႉယၢၼ်းၵေႃႈလႆႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းထီႉ 13 ဝၼ်းထီႉ 14 ဝၼ်းထီႉ 15 ဝၼ်းထီႉ 16 လႆႈလီၼႃႇၶႃႈၼေႃႈ။ သၢမ်လုၵ်ႈဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လဵင်ႉၶွင်လိပ်းၶွင်ၶဵဝ်လႆႈၶႃႈ ၼွၵ်ႈဝႃႈၼင်ႇၼႆ ႁဝ်းတႆႈတဵၼ်း ၸဝ်ႈႁွမ် ၸဝ်ႈၶုၼ်သိၵျႃးသဵင်ႈယဝ်ႉ ၵေႃႈယွၼ်းၸုၼ်ႉလႄႈ ဢဝ်မႃးၸႃႇၵပၼ်ၵူၼ်း ႁႂ်ႈလႆႈၵိၼ်လႆႈယမ်ႉၵၼ် ပဵၼ်မင်ႇၵလႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇလူႇၶဝ်ႈမႂ်ႇၼမ်ႉမႂ်ႇ ပိူၼ်ႈတေၵႂႃႇလူႇၽွမ်ႉၽဵင်ႇၵၼ် လူႇၶဝ်ႈပုၵ်းၶဝ်ႈတမ်ငႃးၵၼ်ၵေႃႈ ဝၼ်းတၼင်း ဝၼ်းၵျႃႇသပတေးၶႃႈ။ ၵျႃႇသပတေး ဝၼ်းၽတ်း ထီႉ 25 တေပဵၼ်လိူၼ်ၵမ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၵူၼ်းယူၼ်းၵေႃႈ တေပဵၼ်လိူၼ်သီႇမူၼ်းပိူၼ်ႈ၊ ၵူၼ်းတႆးႁဝ်း ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း ထီႉ 25 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီးသေလႄႈ ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ႉၵမ်ႇ ၵျူဝ်ႇၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ ပၢၼ်ပဵၼ်ၵူၼ်း ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ် ဢႃႇၼႃႇၼမ်ႉတွၼ်း ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ၵူႈၸပ်းၵူႈပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ၵေႃႈႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၼႃႈႁိူၼ်းတႃယေး ပီႈၸေးၼမ်လိူင်ႇၵိုၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။